မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 6 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဝႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၶၢဝ်ႇႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇလွင်ႈယႂ်ႇၼႆၶႃႈဢေႃႈ။ ၼႆႉၵေႃႈ ယူႇတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်းၶႃႈ တေၸွႆႈထႅမ်ပၼ်ၵူၼ်းၸိူဝ်းဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ၽႅၼ်ႇလိၼ်ဝႆ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 4 ပီ 2025 တီႈပူၼ်ႉမႃးၼႆႉၶႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၾၢႆႇႁႅင်းၵၢၼ် ႁွင်ႈၵၢၼ်လူင်ၾၢႆႇႁႅင်းၵၢၼ်ၼႆၶႃႈဢေႃႈ ၵေႃႈလႆႈလူင်းပိုၼ်ႉတီႈ ဢုပ်ႇဢူဝ်းၵၼ်ၶႃႈၼေႃႈ ပိူဝ်ႈတႃႇတေၸွႆႈထႅမ်ၵူၼ်းၸိူဝ်းဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ယွၼ်ႉပိူဝ်ႈဝႃႈၽႅၼ်ႇလိၼ်ဝႆၼႆၶႃႈ။ ႁိူၼ်းတိုၵ်းလူင်ဢၼ်လႆႈလူႉၵွႆၵူၼ်ႇပင်းၵႂႃႇၼၼ်ႉတႄႉၵေႃႈ ပဵၼ်ၶူင်းၵၢၼ်ၵေႃႇသၢင်ႈ တၢင်းထႆးတႄႉၵေႃႈတေႁွင်ႉဝႃႈ อาคารสำนักงานการตรวจเงินแผ่นดิน ၼႆၶႃႈၼေႃႈ။ ဢၼ်ၼႆႉၵေႃႈ လူႉၵွႆၵူၼ်ႇပင်းၵႂႃႇ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2025 မိူဝ်ႈၽွင်းၽႅၼ်ႇလိၼ်ဝႆၼၼ်ႉသေ ႁဵတ်းႁႂ်ႈမီးၵူၼ်းလႆႈႁပ်ႉၽွၼ်းတုမ်ႉယွၼ်ႈတင်းၼမ်တင်းလၢႆ မီးၵူၼ်းမၢတ်ႇၸဵပ်းလူႉသဵင်ႈဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၼႆႉၵေႃႈ ၽူႈယႂ်ႇၵူၼ်းလူင်ၶဝ် ပိူၼ်ႈၼႆႉၵေႃႈ လႆႈလူင်းပိုၼ်ႉတီႈသေလႄႈ ဢုပ်ႇဢူဝ်းပၼ်ႁႅင်းၸႂ် ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်သေ ပေႃးယဝ်ႉၵေႃႈ ႁႃလၢႆးတၢင်း ပိူဝ်ႈတႃႇတေၸွႆႈထႅမ်ၵူၼ်းၸိူဝ်းဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ဢမ်ႇဝႃႈတေပဵၼ် ပီႈၼွင်ႉထႆး ပီႈၼွင်ႉႁႅင်းၵၢၼ်ယၢၼ်မိူင်းဝႃႈသင်ဝႃႈ ၸိူဝ်းၼႆႉၼႆၶႃႈၼေႃႈ တေၸွႆႈထႅမ်မိူၼ်ၵၼ်သဵင်ႈမူတ်း ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းဢိတ်းၼိုင်ႈၶႃႈၼေႃႈ တေႃႇထိုင်မိူဝ်ႈဝၼ်းထီႉ 5 ၼႆႉၶႃႈ ဢိင်ၼိူဝ်ၽႅၼ်ႇလိၼ်ဝႆ ႁိူၼ်းတိုၵ်းလူင်ၼၼ်ႉ ၵူၼ်ႇပင်းသေၵေႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ 16 ၵေႃႉ ပဵၼ်ၽူႈၸၢႆးပႅတ်ႇၵေႃႉ ၽူႈယိင်းၸဵတ်းၵေႃႉ တႃႇထႅင်ႈၵေႃႉၼိုင်ႈတႄႉၵေႃႈ ဢမ်ႇပႆႇႁူႉဝႃႈ ပဵၼ်ၵူၼ်းယိင်းၵူၼ်းၸၢႆးၼႆၶႃႈဢေႃႈ။ ၵူၼ်းလွတ်ႈဢသၢၵ်ႈ ၸွႆႈဢွၵ်ႇမႃးလႆႈ မီးၵဝ်ႈၵေႃႉၶႃႈ။ ဢၼ်ႁၢႆလၢႆဝႆႉၼႆႉ မီး 79 ၵေႃႉ ႁဵတ်းၼႆၶႃႈဢေႃႈ။ ဢၼ်ၼႆႉပဵၼ်ၶေႃႈမုၼ်း မိူဝ်ႈဝၼ်းထီႉ 5 ၶၢဝ်းယၢမ်းၵၢင်ၶိုၼ်း 10 မူင်းပၢႆ 10 မိၼိတ်ႉ ဝႃႈၸိူင်ႉၼင်ႇၼႆၶႃႈ။ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ၵေႃႈလၢတ်ႈဝႃႈ တေၸွႆႈထႅမ်ပၼ် ပီႈၼွင်ႉၵူၼ်းထႆး သမ်ႉဝႃႈ ႁႅင်းၵၢၼ်ယၢၼ်မိူင်း သမ်ႉဝႃႈ တီႈဢၼ်မႃးႁဵတ်းၵၢၼ်တီႈၼႂ်းမိူင်းထႆးၼႆႉၶႃႈၼေႃႈ တေလႆႈႁပ်ႉလွင်ႈၸွႆႈထႅမ် မိူၼ်ၵၼ်သဵင်ႈမူတ်းၼႆၶႃႈ။ ၶၵ်ႉတွၼ်ႈမၼ်းၼႆႉတႄႉၵေႃႈ ႁႂ်ႈယၢတ်ႈပီႈၼွင်ႉၶႃႈ တႅမ်ႈတၢင်ႇထိုင်တီႈ ႁွင်ႈၵၢၼ်လူင်ၾၢႆႇႁႅင်းၵၢၼ် ၸိူင်ႉၼႆၶႃႈဢေႃႈ။ ပေႃးဝႃႈတႅမ်ႈတၢင်ႇလွင်ႈတၢင်းပိူင်ပဵၼ်မၼ်းၵႂႃႇယဝ်ႉ ပေႃးဝႃႈၼႆၸိုင် တၢင်းႁွင်ႈၵၢၼ်ၾၢႆႇႁႅင်းၵၢၼ် ပိူၼ်ႈၵေႃႈတေပဵၼ်ဢၼုမတ်ႉ တေဢၼုမတ်ႉႁေၵေႃႈ ၸၢႆႇငိုၼ်းပၼ်ၵူၼ်းမၢတ်ႇၸဵပ်းလႄႈ ၵူၼ်းလူႉသဵင်ႈသၢႆၸႂ် ၽၢႆႇၼႂ်း 15 ဝၼ်းၶႃႈ။ ဢမ်ႇဝႃႈတေပဵၼ်ၵူၼ်းတီႈယူႇၼႂ်းပိူင်ပရၵၼ်သင်ၶူမ်းလႄႈသင် ဢမ်ႇယူႇၵေႃႈလႄႈသင် ႁဵတ်းၼႆၶႃႈဢေႃႈ။ ဢၼ်ငိုၼ်းတီႈဢၼ်တေၸွႆႈထႅမ်ၼႆႉၶႃႈၼေႃႈ ၵေႃႈလႆႈႁူႉဝႃႈ တေမီးတေပဵၼ်မွၵ်ႈ 1 ထိုင် 2 လၢၼ်ႉ ႁဵတ်းၼႆၶႃႈ။ ၼႂ်းသူၼ်ႇၶွင်ၵူၼ်းတီႈဢၼ်ယူႇၼႂ်းပရၵၼ်သင်ၶူမ်းၼၼ်ႉၶႃႈ ႁႂ်ႈပေႃႈလဵင်ႉၼၢႆးၸၢင်ႈ ပဵၼ်ၵူၼ်းႁပ်ႉပုၼ်ႈၽွၼ်း ႁဵတ်းၼႆၼႃႇ ပုၼ်ႈၽွၼ်းၶပ်းၶိုင်ပၼ်ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈ။ သေလႄႈ တွၼ်ႈတႃႇၵူၼ်းတီႈဢၼ်မၢတ်ႇၸဵပ်းၼၼ်ႉၼႆႉ ယူႇတီႈႁွင်ႈၵၢၼ်ၾၢႆႇႁႅင်းၵၢၼ်ၶဝ် လႄႈတင်းႁွင်ႈၵၢၼ်ၾၢႆႇၵဵဝ်ႇၶွင်ႈၶႃႈ တေပဵၼ်ၵူၼ်း တေပဵၼ်ၾၢႆႇတူၺ်းလူလွမ်ပၼ်ၵႃႈယူတ်းယႃ ႁဵတ်းၼႆၼေႃႈ။ မိူၼ်ၼင်ႇဝႃႈ ၵႃႈယူတ်းယႃသဵင်ႈၵႃႈႁိုဝ်ၵေႃႈ တေတူၺ်းထိုင်ပၼ် တေၵေႃႈတေဢွၵ်ႇပၼ်ၵႃႈယူတ်းယႃ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝူင်ႈတီႈပူၼ်ႉမႃးၼၼ်ႉၶႃႈ ၵေႃႈလႆႈမီးလွင်ႈဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈဝႃႈ တေႁဵတ်းႁိုဝ် ၸွႆႈထႅမ်ပၼ်ၵူၼ်းမၢတ်ႇၸဵပ်းလႄႈ ၵူၼ်းလူႉသဵင်ႈဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈၼႃႇၼေႃႈ။ ၵေႃႈလႆႈဢုပ်ႇဢူဝ်းၵၼ်ႁေၵေႃႈ ဢွၵ်ႇၶၢဝ်ႇဢွၵ်ႇမႃးဝႃႈ ႁဵတ်းၸိူင်ႉၼၼ်ၼႆၶႃႈဢေႃႈ။ တွၼ်ႈတႃႇၵူၼ်းတီႈဢၼ်တူၵ်းၵၢၼ်တူၵ်းငၢၼ်းၶႃႈၼေႃႈ မိူၼ်ၸိူင်ႉၵူၼ်းတီႈႁဵတ်းၵၢၼ်တီႈႁိူၼ်းတိုၵ်းလူင်ၼၼ်ႉၵေႃႈ မီးတင်းၼမ်။ မိူဝ်ႈလဵဝ်ႁိူၼ်းတိုၵ်းၵူၼ်ႇပင်းၵႂႃႇယဝ်ႉၼႆသေလႄႈ ၵူၼ်းတီႈဢမ်ႇမီးၵၢၼ်ငၢၼ်းႁဵတ်းၵေႃႈ တေမီးၸွင်ႇမႅၼ်ႈၶႃႈႁိုဝ်။ ၵူၼ်းတီႈဢၼ်တူၵ်းၵၢၼ်တူၵ်းငၢၼ်း ဢၼ်ဢမ်ႇပႆႇမီးၵၢၼ်ငၢၼ်းႁဵတ်းၼၼ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေပၼ်ၵႃႈ ၵႂၢမ်းထႆးၶဝ်တေႁွင်ႉဝႃႈ ၵႃႈဝၢင်ႈငၢၼ်းၶႃႈၼေႃႈ တႃႇၶၢဝ်းတၢင်း 6 လိူၼ်ၶႃႈ။ 1 လိူၼ်ၼႆႉ တေပၼ်ယူႇ 7,500 ဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸဝ်ႈၼႃႈတီႈၶဝ်ဝႃႈ တေၸွႆႈထႅမ်ပၼ်ၵူႈၵေႃႉၼၼ်ႉၼႃႇၼေႃႈ ဢမ်ႇဝႃႈတေပဵၼ်ၵူၼ်းၶိူဝ်းဢီႈသင်ၵေႃႈယဝ်ႉ တေဢမ်ႇမီးလွင်ႈၸႅၵ်ႇၽႄဝႃႈ ပဵၼ်ၵူၼ်းၶိူဝ်းၼၼ်ႉၶိူဝ်းၼႆႉၼႆၼေႃႈ တေၸွႆႈထႅမ်မိူၼ်ၵၼ်သဵင်ႈမူတ်း ႁဵတ်းၼႆၶႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တိုၵ်ႉၵူတ်ႇထတ်းယူႇၶႃႈၼေႃႈ ဝႃႈမီးလုၵ်ႈၸၢင်ႈ မီးၵူၼ်းႁဵတ်းၵၢၼ်ၶႃႈၼေႃႈ ၼႂ်းဝၼ်းတီႈဢၼ်ပဵၼ်ၽေးၽႅၼ်ႇလိၼ်ဝႆၼၼ်ႉ လၢႆၵေႃႉ ႁဵတ်းၸိူင်ႉၼႆၶႃႈ။ လၢမ်းဝႃႈ တေႁူႉသဵၼ်ႈသၢႆမၢႆမၼ်းတႅၵ်ႇလႅင်းတႄႉၵေႃႈ ၼႂ်းဝၼ်းထီႉ 7 ထိုင် 8 လိူၼ်ထူၼ်ႈ 4 ပီ 2025 ၼႆႉဝႃႈၼႆ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ ပဵၼ်ၶၢဝ်ႇလွင်ႈယႂ်ႇၶႃႈၼႃႇၶႃႈ။ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ ႁဵတ်းသင်လႄႈဝႃႈၸိူင်ႉၼႆၼႆ ဢၼ်တွၼ်ႈတႃႇၵူၼ်းတီႈပဵၼ်ႁႅင်းၵၢၼ်ယၢၼ်မိူင်းၶႃႈၼေႃႈ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၶႃႈၼေႃႈ တူၵ်းၵၢၼ်တူၵ်းငၢၼ်းဝႆႉလႄႈသင်ႁႃႉ ဢမ်ႇၼၼ်ၵေႃႈ မၢတ်ႇၸဵပ်းဝႆႉလႄႈသင်ႁႃႉၼႆၼႆၶႃႈ ၼင်ႇႁိုဝ်သမ်ႉပေႃးတေၸၢင်ႈလႆႈႁပ်ႉလွင်ႈၸွႆႈထႅမ် လွင်ႈၵႃႈသၢႆတႅၼ်း ၼႂ်းတွၼ်ႈၼႆႉ ႁဵတ်းၸိူင်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ဢေႃႈ ယွၼ်းၼမ်ဢိတ်းၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ဢၼ်ၼႆႉၵေႃႈပဵၼ်တီႈမိူင်းတႆးၶႃႈၼေႃႈ။ ဢလူဝ်ႇဝႆႉၽေးၼႆႉတႄႉၵေႃႈ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ၼႆၶႃႈ။ ဝၢၼ်ႈၼႂ်းထုင်ႉၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ ဢၼ်လႆႈထူပ်းၽေးဢိင်ႇသၼ်ႇၽႅၼ်ႇလိၼ်ဝႆ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2025 ၼၼ်ႉ မီးတင်းၼမ်ၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းလၢႆးႁူဝ်ယွႆႈယႅမ်ႉမၼ်းၶႃႈ။ သဵၼ်ႈမၢႆဢၼ်မုၵ်ႉၸုမ်းၵူၼ်းၼုမ်ႇတႆးယွင်ႁူၺ်ႈၶဝ် ၵႂႃႇႁွတ်ႈထိုင်သေ ၵဵပ်းတွမ်ဝႆႉၼၼ်ႉၶႃႈ တေပဵၼ် ၼိုင်ႈ ဝၢၼ်ႈၵေႇလႃႇ၊ သွင် ဝၢၼ်ႈၵျႃႇတေႃး၊ သၢမ် ဝၢၼ်ႈၼမ်ႉပၼ်ႇယႄႇလႄႇ၊ သီႇ ဝၢၼ်ႈၼမ်ႉပၼ်ႇပွၵ်ႉပႃး၊ ႁႃႈ ဝၢၼ်ႈဢၢႆႇထွင်ႇၸီး၊ ႁူၵ်း ဝၢၼ်ႈသႄႉဝႃႉၸီး၊ ၸဵတ်း ဝၢၼ်ႈမဵဝ်းဝႃႉၸီး၊ ပႅတ်ႇ ဝၢၼ်ႈဢိၼ်းၶျၢၼ်ႇ၊ ၵဝ်ႈ သလေးဢူး၊ 10 ဝၢၼ်ႈယွင်ႇဝူၼ်း၊ 11 ဝၢၼ်ႈၸေးၸႃး၊ 12 ဝၢၼ်ႈယႂႃႇမႃႉ၊ 13 ဝၢၼ်ႈဢိၼ်းပေႃးၶူင်ႇ၊ 14 ဝၢၼ်ႈၵၢၼ်ႇၶွင်း၊ 15 ဝၢၼ်ႈပွႆးၸႃးၵူင်း၊ 16 ဝၢၼ်ႈၼမ်ႉႁူးၽွင်ႇတေႃႇဢူး၊ 17 ဝၢၼ်ႈၵုၼ်လႅင်။ ႁိူၼ်းယေးဢၼ်လူႉၵွႆၵႂႃႇ ႁူမ်ႈတင်းသဵင်ႈတင်းမူတ်း မီးယူႇ 2790 လင်။ ဢၼ်ဢမ်ႇပႆႇလႆႈၵႂႃႇႁွတ်ႈထိုင်ၼႆႉၵေႃႈ ယင်းမီးထႅင်ႈ ဝႃႈၸိူင်ႉၼႆ။ ယွၼ်ႉပိူဝ်ႈဝႃႈ ႁိူၼ်းယေးလူႉၵွႆၵႂႃႇ တေႁဵတ်းႁိူၼ်းမႂ်ႇၶိုၼ်းၵေႃႈ ဢမ်ႇငၢႆႈငၢႆႈလႄႈ ၵမ်ႈၽွင်ႈၼႆႉ လႆႈၵႂႃႇႁဵတ်းသုမ်ႉႁဵတ်းသွင်းယူႇၸွမ်းထဵင်ၼႃး ၼိူဝ်ၵုင်း မၢင်ၸိူဝ်းၼႆႉၵေႃႈ လႆႈၼွၼ်းတီႈၼႂ်းႁိူဝ်း။ ၶဝ်ႈပိူၵ်ႇၶဝ်ႈသၢၼ် ၼမ်ႉမီႇၼမ်ႉမၼ်းၵေႃႈ ပႃးၵႂႃႇၼႂ်းၼမ်ႉလႄႈ ယၢပ်ႇၽိုတ်ႇၶဝ်ႈၼမ်ႉတၢင်းၵိၼ်ၼႆၶႃႈ။ ၸုမ်းၵပ်းသၢၼ်ၵူၼ်းၼုမ်ႇထုင်ႉၼွင်ႁၢႆးယႃႈၶဝ်ၼႆႉၵေႃႈ တႅမ်ႈဝႆႉဝႃႈ ယွၼ်ႉပိူဝ်ႈဝႃႈ ၽေးဢိင်ႇသၼ်ႇယႂ်ႇလူင်ပွၵ်ႈၵမ်းၼႆႉသေလႄႈ ၵူၼ်းမိူင်းထုင်ႉၼွင်ႁၢႆးယႃႈ လူႉသဵင်ႈသၢႆၸႂ်ၵႂႃႇ 90 ပၢႆ ႁၢႆလၢႆဝႆႉတင်းၼမ်။ ၵူၼ်းမိူင်းဢၼ်လႆႈထူပ်းၽေးဢိင်ႇသၼ်ႇ မီးမွၵ်ႈ 10,000 ပၢႆ ႁိူၼ်းယေးၵမ်ႈပႃႈၼမ် ၵူၼ်ႇပင်းလူင်းၼႂ်းၼမ်ႉလႄႈ တႃႇတေၶူၼ်ႉႁႃၵူၼ်းၸိူဝ်းႁၢႆလၢႆဝႆႉၼၼ်ႉၵေႃႈ ယၢပ်ႇၽိုတ်ႇတႄႉတႄႉၼႆၶႃႈဢေႃႈ။ ၵပ်းသိုပ်ႇၸွႆႈထႅမ်ပီႈၼွင်ႉထူပ်းၽေးဢိင်ႇသၼ်ႇ ၼႂ်းထုင်ႉၼွင်ႁၢႆးယႃႈလႆႈတီႈ မုၵ်ႉၸုမ်းၵူၼ်းၼုမ်ႇတႆးယွင်ႁူၺ်ႈၼႆၵေႃႈလႆႈယူႇၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးဢွၵ်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼင်ႇပွင်ပဵၼ်လႆႈၶႃႈၼေႃႈ ၵေႃႈၸွႆႈထႅမ်ၵၼ်ၼႆၶႃႈၼႃႇ။ ၵူၼ်းၸိူဝ်းဢၼ်ႁူပ်ႉထူပ်းတၢင်းယၢပ်ႇၽိုတ်ႇၼႆႉၵေႃႈ မၼ်းၵေႃႈယၢပ်ႇတႄႉၼေႃႈ။ မိူဝ်ႈလဵဝ်ၼႆႉ သမ်ႉတေၶဝ်ႈၶၢဝ်းၾူၼ်ယဝ်ႉၼႆၶႃႈ။ သင်ဝႃႈပီႈၼွင်ႉၶႃႈ ၶႂ်ႈၵပ်းသိုပ်ႇၶဝ်ႈၸွႆႈထႅမ် ပေႃးဝႃႈၼႆၸိုင် ပီႈၼွင်ႉၶႃႈ ၵႂႃႇတီႈ Facebook Page ၶႃႈၼေႃႈ။ ယဝ်ႉၵေႃႈတႅမ်ႈဝႃႈ ယွင်ႁူၺ်ႈတႆး Youth Organization ၼႆၶႃႈဢေႃႈ။ တႅမ်ႈဝႆႉတၢင်းၽၢႆႇဢင်းၵိတ်ႉ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။